မႃးႁဝ်းၼႃႇ။ ဢေႃႈ ၶႃႈတၢႆၼၼ်ႉၼႃႇ။ ဢႃႈ မဵဝ်းၼႆၵေႃႈထၢမ် ပေႃးတၢႆၶႃႈတေမႃးႁႃႉ။ ဢေႃႈ မႂ်းတၢႆၼႆၼႆႉၼေႃႈ။ ၵမ်း ဢၢႆႈၸၢႆးၶျၢၼ်း မၢႆ 4 ၺႃးၵႂၢႆးၵီႈတၢႆ။ တေႃႈ ၵႂၢႆးတေႃႈတၢႆ။ မၼ်းၵေႃႈႁိုဝ်ႁႂ်ႈတေႃႈမႃးတၢႆၼၼ်ႉ။ ပေႃးၶႃႈလၢတ်ႈ ၸဝ်ႈယႃႇပေၵႂႃႇလၢတ်ႈၵူၼ်းၼႃႇ။ ၶႃႈၵႅမ်မႃးၵႂႃႇလၵ်ႉၵႂၢႆးပိူၼ်ႈၼႆႉ ဢူႈၼၼ်ႉ ၶႃႈဢမ်ႇသႂ်ႇၵူၼ်းပိတ်းလႅင်ၵႂႃႇ။ သူလူင်ဢမ်ႇတေႃႈၶႃႈတၢႆဝႃႈ။ ဢၢႆဝႃႈဢၢႆ။ မၼ်းငိူဝ်ႈ ငိူဝ်ႈဝႃႈငိူဝ်ႈ ငိူဝ်ႈပေႃးဢမ်ႇမီးတီႈသုတ်းတီႈသဵင်ႈ။ ၵေႃႈဝႃႈၵႂၢႆးၼၼ်ႉမၼ်းငိူဝ်ႈၼႃႇ မၼ်းပႆႇငိူဝ်ႈလႄႈၵႂၢႆးထႅင်ႈဢႃႈ။ ဢၢႆႈၵႂၢႆးၼၼ်ႉမၼ်းငိူဝ်ႈငိူဝ်ႈ။ လႃႇတႄႉလႃႇဝႃႈလႃႇ ၵေႃႈပေႃးဢမ်ႇၶႂ်ႈပဵၼ်ၵူၼ်းၼေႃႈ။ မိူဝ်ႈမၼ်းပဵၼ်ၵူၼ်းၼၼ်ႉလႄႈ။ ၸဝ်ႈဢႃႈ မိူင်းၼိပ်ႉပၢၼ်ႇဝႃႈၼႆ ၶႃႈတွင်ႈတေလႆႈၶိုၼ်ႈၶႃႈၼႄႇ။ မႂ်းတိုၵ်ႉတေၶႂ်ႈထၢမ်ႁႃၶိုၼ်ႈမိူင်းၼိပ်ႉပၢၼ်ႇ။ ဢႃႈ တူၺ်း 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 မိူဝ်ႈမႂ်းပဵၼ်ၵူၼ်းၼႆႉ ႁဵတ်းမိူၵ်ႈႁဵတ်းလိူင်ႇ လၢႆၸႃႉလၢႆမဵဝ်း။ ၵႂႃႇ ၵႂႃႇ ၵႂႃႇ။ ၵႂႃႇမိူင်းၼိပ်ႉပၢၼ်ႇၶႃႈ။ မိူင်းၼိပ်ႉပၢၼ်ႇဢီႈသင်မႂ်း မိူင်းငၢၼ်းလၢႆးပုၼ်ႉၼေႃႈ။ ၵႂႃႇမေႃႈမၼ်းၼႆႉ မေႃႈထီႉ 13။ ဢိူဝ်ႈ မေႃႈ 13။ ဢၢႆႈဝၢင်ႇလႃႉၶႃႈ လူတ်ႉထွင်ႇမႃးၶႃႈၼႄႇ။ မၼ်းၵႂႃႇတၢင်းမႄႈဝႃႈ မီးမေႃႈ 14 ၼၼ်ႉ မႂ်းယႃႇၵႂႃႇႁႃယူႇၸွမ်းမၼ်းၼႃႇ။ 14 ၼႆႉၼေႃႈ။ ဢိူဝ်ႈ ၶႃႈ ၶႃႈ ၵႂႃႇႁိုဝ်ၵေႃႈ။ 13 13။ 13 ၶႃႈၼေႃႈ။ ၵႂႃႇ ၵႂႃႇ ၵႂႃႇ။ ၶႃႈ။ ၽႂ်ထႅင်ႈၼႄႇ ၵမ်းၼႆႉ။ ၶဝ်ႈမႃး ၶဝ်ႈမႃး ႁဵတ်းတႄႉ။ သူၶႃႈ။ ဢၢႆႈယုမ်ႉၼေႃႈ မၢႆ 5 ၺႃးမေးပေႃႉတၢႆ ၵႂႃႇလႄႇၶႃႇရႃႇဢူဝ်ႇၵေႇ မေးၺွပ်းလႆႈ။ မႂ်းၵႂႃႇႁိုဝ် ႁႂ်ႈမေးမႂ်းၺွပ်းလႆႈၼၼ်ႉ။ ၶႃႈၵႂႃႇလႄႇလၢၼ်ႉၶႃႇရႃႇဢူဝ်ႇၵေႇဢေႃႈ။ မေးၶႃႈၶဝ်ႈၾဵတ်ႉပုၵ်ႉၶႃႈလႄႈဢေႃႈ။ မၼ်းၵႂႃႇတူၺ်းၶႃႈလႃႈ တေႃႇတႄႉၵေႃႈ ႁဵၼ်းမၼ်းတိတ်း GPS မၼ်းဝႃႈဢႃႈ ဝႃႈတီႈၵႃးၶႃႈ ထၢင်ႇႁူႉမေႃႈ လၢၵ်ႈမိတ်ႈတႅင်ႇၶႃႈ ၼႂ်းလၢၼ်ႉမေႃႈ။ မွၵ်ႈၵိၼ်ၵျေႃႇၵိၼ်ၼႆၵၼ် မၼ်းဢဝ်ၵၼ်တၢႆၵေႃႈယဝ်ႉမႃး။ ၶႃႈ ၶႃႈဢမ်ႇလႆႈလီလၢႆလၢႆ ၶႃႈၶၼ်ပလူတ်ႈသၢဝ်လၢၼ်ႉလႄႈဢေႃႈ။ ၼၼ်ႉၼႃႇ ၵေႃႈလၢတ်ႈယဝ်ႉ မိူဝ်ႈပဵၼ်ၵူၼ်း ဢဝ်မႃးဝူၼ်ႉႁဵတ်းတၢင်းလီ တၢႆပဵၼ်ၽီမႃး ႁႃၵူဝ်မိူင်းငလူင်းငလၢႆး။ ၵႂႃႇ 15 ၶုမ် 15 မႃး။ 15 ဢၢႆႈဢွင်ႇလႃႉ တွင်ႇပႆမႃးၶႃႈ။ မၼ်းယူႇၶုမ် 14 ယဝ်ႉ ဢၢႆႈဢွင်ႇလႃႉ။ ၵႂႃႇ ၵႂႃႇ တႄႉ ၶၼ်ႈဢုပ်ႇၸွမ်းၵူၼ်းမိူင်းၵူၼ်းလိူင်ႇ။ ဢေႃႈၶႃႈ ၶႃႈ။ မႃး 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 ထႅင်ႈၵေႃႉ။ ဢၢႆႈလီ မၢႆ 6 ႁဵတ်းၽူဝ်မေးၵၼ်တၢႆ ၽူဝ်မေးၵၼ်တၢႆဝႃႈ လမ်လမ်။ ဢိူဝ်ႈ ၵေႃႈ ဢလူဝ်း မႂ်းၵႂႃႇႁိုဝ်ႁႂ်ႈၵၼ်မႂ်းၼႃႇ။ ၶမ်ႈၼၼ်ႉ လပ်းသိင်ႇ ၶမ်ႈမဝ်းပႅတ်ႈဢိတ်းၼေႃႈ။ ၶႃႈထၢမ်ဝႃႈ ပဵၼ်မႄႈယိင်းဝႃႈ ႁၢင်ႈလီၼႃႇ ၵၢင်ၶမ်ႈၼႆႉ ပိုတ်ႇတူၺ်း ယႂ်ႇၶႃႈၵွၼ်ႇၼႃႇ။ ဢီႈသင်ယႂ်ႇ။ တူဝ်ၼႃႇ ၶႅၼ်းမၢင်ႇ တီႈဢၢႆပိူၼ်ႈၼႃႇ ယႃႇပေလၢတ်ႈပိူၼ်ႈႁႃႉၼႃႇ။ မႂ်းၼႆႉ မေႃႈ 16 ၵႃႈ မေႃႈ 16 ၵူၼ်းၼႃႇ။ ၶႂ်ႈႁဵတ်းသင်ၽိတ်း။ မႂ်းဢမ်ႇႁူႉ မႂ်းၼႆႉ လႅဝ်ၵူၼ်းတၢႆယွၼ်ႉမႂ်းၵေႃႉၼႃႇ။ ၵႂႃႇ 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 ၶုမ် 16 ၵူၼ်း။ ဢွင်ႇလႃႉမႃးၶႃႈ။ သူၼႆႉ တေထၢမ်ႁႃ မၼ်းယူႇၶုမ် 14 ၵႂႃႇၵႂႃႇလမ်းႁႃ။ ၶႃႈ ၶႃႈ။ ဢၢႆႈလီ ဢႃႈ လမ်ႇလႃႈ ၽူႈမီး လမ်ႇပၼ်ၽူႈမီးၵၼ်ၵူၼ်း။ ၶဝ်ႈမႃးတၢင်းၵေႃႉဝႃႈ။ ၽေႃးၵႃႉ မၢႆ 7။ ဢၼ်ၼႆႉမီးသွင်ၸိုဝ်ႈၼႆႉ ၽွၼ်းလႃႉၵေႃႈၸႂ်ႈ။ မၼ်းႁိုဝ်တၢႆၼႆႉ လမ်းၵၼ်ႉၵူၼ်းၸၢႆး လႄႈဢဝ်ႁူဝ်ၽတ်ႉမႃးၵိၼ်တၢႆ။ ဢေႃႈ ၸႂ်ႈယဝ်ႉဝႃႈ ပေႃးၼၼ် ၵႂႃႇ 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 တၵ်းၶုမ် 10 ၵေႃႈႁိုဝ်ၼၼ်ႉ 14 ဢေႃႈ ဢမ်ႇလႆႈလူး 17 ပုၼ်ႉၼေႃႈ ၵမ်းၵႂႃႇႁၵ်းၵၼ်ပုၼ်ႉ။ ဢွင်ႇလႃႉမႃးၶႃႈ။ မႃးယဝ်ႉ ၶုမ် 14။ ဢွင်ႇလႃႉ။ ႁိူၺ်း ဢမ်ႇလႆႈၸိူင်ႉၼၼ်ၼႆ ငၢၼ်းလၢႆးပိူၼ်ႈႁဵတ်း။ ၵႂႃႇၶုမ် 17 ပုၼ်ႉၼႃႇ မၼ်းၼႃႇ။ ၵဝ်တီႈၶဝ်ယူႇၼႃႇ။